မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 15 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ။ ၼႂ်းဝၼ်းထီႉ 14 ၼၼ်ႉ ႁိုဝ်ၼႃႇ ဢမ်ႇမီးၶၢဝ်းယၢမ်းလႄႈ ဢမ်ႇလႆႈလူင်းၶၢဝ်ႇလူင်းငၢဝ်းပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ် ဢၼ်ပဵၼ်မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉလႄႈသင် ထိုင်မႃးၼႂ်းမိူင်းတႆးပွတ်းၸၢၼ်းၼၼ်ႉလႄႈသင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇၽူႈတွႆႇႁွၵ်ႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ ဢၼ်တီႈၶႃႈႁဝ်းလႆႈလၢတ်ႈဝႆႉ မိူဝ်ႈၼႂ်းဝၼ်းထီႉ 14 တၢင်းၽဵတ်ႉၶၢဝ်ႇလုင်းၸၢႆးဝၼ်း လႄႈ လူင်မူၼ်ႈသိူဝ်း ဢၼ်တီႈသိုၵ်းၶူဝ်းၶဵဝ်ၶႃႈ လႆႈထွၼ်သိုၵ်းဢွၵ်ႇၼႂ်းမိူင်းမိတ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ထုၵ်ႇပိူၼ်ႈႁႅမ်တၢႆပႅတ်ႈသွင်ၵေႃႉ ဢၼ်ဝႃႈၼၼ်ႉၶႃႈၼႃႇ။ ဢေႃႈၶႃႈ သိုၵ်းမၢၼ်ႈ ၶႂ်ႈၶဝ်ႈယိုတ်းၵုမ်းၵမ် ဢဝ်မိူင်းမိတ်ႈတင်းသဵင်ႈ ပဵၼ်ယွၼ်ႉသင်။ ဝၢႆးလင်ပၢင်တိုၵ်းၽႅၼ်ၵၢၼ် 1027 ပွၵ်ႈၵမ်းသွင်ယဝ်ႉ။ ဢၼ်ၼႆႉၵေႃႈ ၽူႈတွႆႇႁွၵ်ႈ မူၺ်ၶမ်းၼႆၶႃႈၼေႃႈ ပိုၼ်ၽႄႈမိူဝ်ႈၼႂ်းဝၼ်းထီႉ 14 8 လိူၼ် ပီ 2026 ၼၼ်ႉၶႃႈ။ ယွၼ်းဢၶႂၢင်ႉဢိတ်းၼိုင်ႈၶႃႈၼႃႇ။ ပွၵ်ႈၵမ်းသွင်ယဝ်ႉသေ လူင်ပွင်ၸိုင်ႈမိူင်းၶႄႇ ၶဝ်ႈၵႄႈၵၢင်ႁဵတ်းၶဵဝ် သိုဝ်ႈသဵၼ်ႈတၢင်းပၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႄႈ သိုၵ်းမၢၼ်ႈယိုတ်းမိူင်းၶဝ် ႁူပ်ႉဢုပ်ႇဢူဝ်းၵၼ် တူၵ်းလူင်းၵၼ်ယဝ်ႉၼၼ်ႉ ၵူၼ်းမိူင်းၼႂ်းမိူင်းတႆးပွတ်းႁွင်ႇၵေႃႈ ဢမ်ႇလႆႈငိၼ်းသဵင်ၵွင်ႈ သဵင်မၢၵ်ႇလူင် ပၼ်မႃး သုၵ်ႉသၵ်ႉ ယုင်ႈယၢင်ႈ သႂ်ႇထႅင်ႈ ပိူဝ်ႈတႃႇၶႂၢၵ်ႈဢဝ်ၶိုၼ်း ပိုၼ်ႉတီႈၼႃႈလိၼ်သိုၵ်း ႁႂ်ႈၵႂၢင်ႈၶႂၢင်မိူၼ်ၵဝ်ႇၶိုၼ်းၼၼ်ႉ ၽၢႆႇသိုၵ်းမၢၼ်ႈ ႁႅၼ်းဢဝ်ႁႅင်းသိုၵ်း ၶိုၼ်ႈလေႃႇတိုၵ်းသႂ်ႇ ၸုမ်းသိုၵ်းၶၢင် KIA ၵူၺ်းဢမ်ႇၵႃး ၵွၼ်ႇၼႃႈၼႆႉၵေႃႈ ဢွၵ်ႇၶေႃႈပူင်ၸီႉသင်ႇ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထွၼ်ႁႅင်းသိုၵ်းဢွၵ်ႇၼႂ်းပိုၼ်ႉတီႈတင်းသဵင်ႈလႄႈ ဢဝ်ပႃး ၶိူင်ႈၸၢၵ်ႈထူၺ်လိၼ် ယႃႉ ၵႂႃႇယႃႉပႅတ်ႈ တပ်ႉပၢင်သဝ်းသိုၵ်းတႆးထႅင်ႈ။ ၼႂ်းဝဵင်းမိူင်းမိတ်ႈ ပဵၼ်ဝဵင်းဢၼ်တိတ်းတေႃႇၵႂႃႇမႃးလႆႈ ဝဵင်းလိူဝ်ႇ ၸေႇၼႃး မိတ်ႈၸီးၼႃး ပဵၼ်သဵၼ်ႈတၢင်းတႃႇၵပ်းသၢၼ်ၵၼ် မိူင်းတႆးမိူင်းၶၢင် သဵၼ်ႈၼိုင်ႈလႄႈ ပဵၼ်ဝဵင်းလမ်ႇလွင်ႈ ပိူဝ်ႈတႃႇၸုမ်းသိုၵ်းၸၢဝ်းၶိူဝ်းၶဝ်တႄႉတႄႉ ၼႆၵေႃႈဝႃႈလႆႈ။ ဢၼ်ၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ သိုၵ်းၶၢင်ၼႆႉ ၵႃႈၶႂ်ႈတိုၵ်းၸႃႉ ၵႃႈၶႂ်ႈတိုၵ်းၶႅၼ်ႇၶႃႈ ဢမ်ႇဢၢၼ်းဢဝ် ဢမ်ႇဢွင်ႇပေႉမၢၼ်ႈလႆႈ မိူၼ်တင်းမိူင်းယၢင်းၶႃႈ။ ဢၼ်ၼႆႉ ပေႃးႁဝ်းၶႃႈမႃးထတ်းတူၺ်း မိူၼ်ၼင်ႇၸုမ်းၶူဝ်းၶဵဝ်တႄႉ ပေႃးဝႃႈ ပေႃးလႃႈမၢၼ်ႈၶဝ်ၸီႉသင်ႇၵူၺ်း ၶဝ်ပေႃးလူဝ်ႇလႆႈႁႅင်းၶူဝ်းသွင်ႇဢဝ်ၶႃႈ။ ဢၼ်ၼႆႉ ဢၼ်ဝႃႈ ပဝ်ႇပဝ်ႇသူတ်းသူတ်း လူဝ်ႇလႆႈမေႃယူႇမေႃၵိၼ် ဢၼ်ဝႃႈၼၼ်ႉ လူဝ်ႇႁဵတ်းၸွမ်းၼင်ႇပၵ်းပိူင် SSPP ၶဝ်မီးၼႆၶႃႈ။ ၵွပ်ႈပိူဝ်ႈဝႃႈ သိုၵ်းၶၢင်ၵေႃႈ ႁႅင်းသိုၵ်းယႂ်ႇ ႁႅင်းသိုၵ်းယႂ်ႇ သမ်ႉၽၢႆႇတိုၵ်းၼႆႉ သမ်ႉၶႂ်ႈၵတ်ႉၶႅၼ်ႇဝႆႉ။ ၵူၺ်းၵႃႈ ၵႃႈၶဝ်ၶႂ်ႈၵတ်ႉၶႅၼ်ႇၶႃႈလႃႈ ပေႃးတိုၵ်ႉႁူမ်ႈၸုမ်း PDF ယူႇၼႆ ၸုမ်းသိုၵ်း PDF ႁိုဝ် ဢမ်ႇၼၼ် လူင်ပွင်ၸိုင်ႈ NUG ၼႆႉ ယႃႇပေဝူၼ်ႉဝႃႈ တေဢွင်ႇပေႉမၢၼ်ႈလႆႈၶႃႈ။ ဢမ်ႇပေႉလႆႈၶႃႈ။ ၵွပ်ႈပိူဝ်ႈ လူင်ပွင်ၸိုင်ႈ NUG ၼႆႉၵေႃႈ မၼ်းပဵၼ်ၽႂ် ပဵၼ်မၢၼ်ႈၵူၺ်းၶႃႈလႃႈ။ ပဵၼ်မၢၼ်ႈ ဢၼ်ၼႂ်းလူင်ပွင်ၸိုင်ႈ NUG ၼႆႉ သမ်ႉမီးၸုမ်း သမ်ႉမီးၽႂ်ထႅင်ႈ မီးၵူႈၸုမ်းၶႃႈၼႃႇ။ မိူၼ်ၸိူင်ႉဢၼ်ႁႅင်းယႂ်ႇ သမ်ႉမီးဝႃႉထႅင်ႈ။ သူဝူၼ်ႉတူၺ်းလႄႈ ဢၼ်ၶဝ်ပွႆႇၸုမ်းလူင်ပွင်ၸိုင်ႈ NUG ႁိုဝ် ၸုမ်း PDF ၶဝ် ၶဝ်ႈၵႂႃႇယူႇၼႂ်းၸုမ်းသိုၵ်းၸိူဝ်းၼႆႉ ၶဝ်ၶႂ်ႈႁူႉၵၢၼ်တူင်ႉၼိုင်လႄႈ ၵၢၼ်ဝၢင်းၽႅၼ်ၵၢၼ်သိုၵ်းၵႃႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇ ပၢႆးတိုၵ်း ပေႃးဝႃႈ SSPP ၼႆႉ ဢမ်ႇႁူႉၸွမ်းငဝ်းလၢႆးပိူင်ပဵၼ် ဢၼ်ပိူၼ်ႈဝၢင်းၽႅၼ်ၸိူဝ်းၼႆႉ ယူႇၸွမ်းၽႂ်ၵေႃႈလႆႈ SSPP ၼႆႉ ၵူၺ်းၵႃႈ ယႃႇႁႂ်ႈပိူၼ်ႈပေႉၵိၼ်ၶဝ်ႁိုဝ် ဢၼ်ဝႃႈၼၼ်ႉၸႂ်ႈ။ ၵူၺ်းၵႃႈ ႁႂ်ႈၶဝ်လႆႈႁႃၵိၼ် လႆႈႁႂ်ႈၶဝ်လႆႈၵဵပ်းၵိၼ်ၶွၼ်ႇၵူၼ်းမိူင်း ဢိတ်းဢွတ်းႁႄ ၸိူင်ႉၼၼ်ၵူၺ်းၵေႃႈပေႃးၼႆ ပေႃး SSPP ၶဝ်ဝူၼ်ႉ ပၢႆးဝူၼ်ႉၸုမ်းသိုၵ်းၵူႈၸုမ်းၸုမ်းၼၼ်ႉ ပိူၼ်ႈဢၢၼ်းတိုၵ်းလႄႈ ဢၢၼ်းၵတ်ႉၶႅၼ်ႇ ပိူၼ်ႈဢၢၼ်းတိုၵ်းလႄႈ ပိူၼ်ႈဢၢၼ်းၵတ်ႉၶႅၼ်ႇ ပိူၼ်ႈဢၢၼ်းလူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်း ၵူႈလွၵ်းၵူႈလၢႆးၶႃႈ။ ၵူၺ်းၵႃႈ ပိူင်ပဵၼ်ၸိူဝ်းၼႆႉၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးဢၼ်ၸိူဝ်းၼႆႉ ၵွပ်ႈသင်လႄႈ ႁဝ်းၶႃႈတေႁဵတ်းၵၢၼ် တႃႇၸိူဝ်ႉၸၢတ်ႈႁႃႉ ႁဝ်းတေႁဵတ်းၵၢၼ်ပၼ်မၢၼ်ႈႁႃႉၼႆ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢဝ်ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈၼႃႇ ဢဝ်ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈဢမ်ႇဢဝ်တႅၵ်ႇတႅၵ်ႇလႅင်းလႅင်းၼႆ ၵူၼ်းမိူင်းဝႃႈ ၸုမ်းသင်ႇၶႃႇၸဝ်ႈ ၸုမ်းၵူၼ်းၼုမ်ႇတႆးႁဝ်းၶႃႈ ၵၢင်မူတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းၵၢင်ယွၼ်ႉသင်လႃႇ ၵၢင်ယွၼ်ႉတႆးႁဝ်းၶႃႈ ဢမ်ႇမေႃဢွၼ်ႁူဝ် ၵၢင်ယွၼ်ႉတႆးႁဝ်းၶႃႈ ဢမ်ႇမေႃၶွတ်ႇပွတ်ႈပဵၼ်ၸုမ်းလဵဝ်ၵၼ်ၼၼ်ႉၶႃႈၼႃႇ။ မၼ်းၵၢင်ၸိူင်ႉၼႆ။ ၵမ်းၼႆႉ ၵူၼ်းဢၼ်ဝႃႈ ဢၼ်ဢွၵ်ႇမႃးလၢတ်ႈၶၢဝ်ႇ ၽၢႆႇယူႇတၢင်းၼွၵ်ႈမိူင်းႁေလၢတ်ႈၵေႃႈ သမ်ႉဝႃႈပဵၼ်ၸႂ်ၶူဝ်းလၢႆးဝႃႈ။ ၵမ်းၼႆႉ ပေႃးမိူဝ်းလၢတ်ႈၼႂ်းမိူင်းတႆးပွတ်းႁွင်ႇၵေႃႈ ပေႃးဢမ်ႇပဵၼ်ၸႂ်ၶူဝ်းၶဵဝ်ၵေႃႈ လၢတ်ႈဢမ်ႇလႆႈဝႃႈ။ ဢၼ်ၼႆႉ မၼ်းမႅင်ႇ မၼ်းမိူၼ်ၸိူင်ႉဝႃႈ တပ်ႉသိုၵ်းၼႆႉ မႅင်ႇၸႅၵ်ႇၽႄႁႂ်ႈႁဝ်းၵူၼ်းမိူင်းတႆး ၽိတ်းၵၼ်ၵူၺ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ပိူၼ်ႈမႃးၸႅၵ်ႇဢဝ်မိူင်းတႆး ပိူၼ်ႈမႃးထႅၵ်ႇဢဝ်မိူင်းတႆးၼၼ်ႉ ၸုမ်းယိပ်းၵွင်ႈၵၢင်ႇႁိုဝ် ဢမ်ႇၼၼ် ၸုမ်းသိုၵ်းတႆးႁဝ်းၶႃႈ SSPP ပွတ်းႁွင်ႇ ၸွင်ႇႁတ်းႁႄႉၵင်ႈပၼ်သင်လႆႈၶႃႈ။ ဢမ်ႇႁႄႉၵင်ႈပၼ်သင်လႆႈၶႃႈ။ ၵမ်းၶၢဝ်းတေမႃးၽတ်းၶေႃးၼႆႉ ဢၼ်ပီႈၼွင်ႉၵူၼ်းမိူင်းႁဝ်းၶႃႈ ပၼ်တၢင်းႁၼ်ထိုင်မႃးလႄႈ ပဵၼ်တီႈလႂ်လၢႆလၢႆ ဢၼ်တီႈဢမ်ႇႁႄႉၵင်ႈပၼ်လႆႈ။ ယဝ်ႉ ၸၢဝ်းၶိူဝ်းပိူၼ်ႈ မႃးႁဵတ်းပၢႆးမၢၵ်ႈမီး ၼိူဝ်ၽႅၼ်ႇလိၼ်ႁဝ်း၊ ပိူၼ်ႈမႃးပၵ်းဢဝ်သဝ်ႁိူၼ်း ပၵ်းဢဝ်ၼႂ်းမိူင်းတႆးႁဝ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈလၢတ်ႈဝႃႈ ပဵၼ်ၸုမ်းသိုၵ်းယဵၼ် ဢၼ်ဝႃႈၼၼ်ႉ ပဵၼ်ၶႄႇၼႆႉၵမ်းသိုဝ်ႈၶႃႈ။ ပိူၼ်ႈဢၢၼ်းဢဝ်မၢၵ်ႇၵွင်ႈတိုၵ်း ပိူၼ်ႈဢၢၼ်းဢဝ်ငိုၼ်းၼၼ်ႉ သိုဝ်ႉဢဝ်လူင်ပွင်ၸိုင်ႈမၢၼ်ႈၼႆႉ ပိူၼ်ႈဢၢၼ်းဢဝ်မၢၼ်ႈၼၼ်ႉ လွၵ်ႇသိုၵ်းတႆးႁဝ်းၶႃႈ ပွတ်းႁွင်ႇႁေ လွၵ်ႇၸႂ်ႉၵိၼ်ႁိမ်းတိၼ်ႁိမ်းမိုဝ်းပိူၼ်ႈၸိူဝ်းၼၼ်ႉႁေ ႁႂ်ႈၵူၼ်းမိူင်းတႆးႁဝ်းၼႆႉ ပၢႆႈ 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 တိၵ်းတိၵ်း ယႃႇႁႂ်ႈမီးတီႈယူႇ ႁႂ်ႈယဵၼ်းပဵၼ်ၸၢဝ်းၶိူဝ်းဢွၼ်ႇၼႆႉ မိူင်းၶႄႇတေၶႂၢၵ်ႈဢဝ်မိူင်းတႆးၼႆႉ ႁႂ်ႈလႆႈတင်းမူတ်းၶႃႈ။ ဢၼ်ၼႆႉ ၸွင်ႇပွင်ႇၸႂ်ၶႃႈ။ ၵူၼ်းလူင်ၼိုင်ႈၵေႃႉၼႆႉ ဢမ်ႇမေႃလဵပ်ႈႁဵၼ်း ဢမ်ႇမေႃထတ်းသၢင် ဢမ်ႇမေႃတူၺ်းငဝ်းလၢႆးပိူင်ပဵၼ်မိူင်းပိူၼ်ႈ ပဵၼ်ၸိူင်ႉႁိုဝ် ပိူၼ်ႈဢဝ်မိူင်းႁဝ်းပဵၼ်ၸိူင်ႉႁိုဝ် ပိူၼ်ႈႁဵတ်းလၢႆးတိုၵ်း သိုၵ်းယဵၼ်ၼၼ်ႉ ပဵၼ်ၸိူင်ႉႁိုဝ်ၼႆ သူၸဝ်ႈၵေႃႈ ႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင်။ ပေႃးပဵၼ်ၵူၼ်းမိူင်းၸိူင်ႉၼင်ႇၵဝ်ၶႃႈၼႆတႄႉ လႆႈဝႃႈ ဢၢႆႈငိူဝ်ႈဢိူဝ်ႈၼႆၵေႃႈ ၵဝ်ၶႃႈယွမ်းငိူဝ်ႈ ၵွပ်ႈပိူဝ်ႈဝႃႈ ၵဝ်ၶႃႈဢမ်ႇၸႂ်ႈသိုၵ်း၊ ၵဝ်ၶႃႈပဵၼ်ၵူၼ်းမိူင်းၵူၺ်းလႄႈ။ ပေႃးသူၸဝ်ႈသမ်ႉဝူၼ်ႉဝႃႈ ပဵၼ်ၵူၼ်းမိူင်းႁႅင်း မႂ်းမႃးလၢတ်ႈၸွမ်းၵၢၼ်သိုၵ်းယူႇတိၵ်းတိၵ်းလႃႈ၊ ပၢႆးတိုၵ်းသူၸဝ်ႈသမ်ႉတိုၵ်းႁဝ်းၼင်ႇၵၼ်။ ၽူႈၶဵၼ်ႁဝ်းၼၼ်ႉ ပေႃးႁေႃႈၽူဝ်ႁဝ်း ဢမ်ႇႁၢႆဝၢတ်ႇပၢၵ်ႇၵွင်ႈၸူးပိူၼ်ႈ။ မိူၼ်ၸိူင်ႉၼင်ႇတီႈမိူင်းမိတ်ႈၼႆႉၵေႃႈ သူၸဝ်ႈပေႃးလႆႈႁၼ်ဢဝ်ၶႃႈလႃႈ။ သင်ဝႃႈပဵၼ်ၵူၼ်းမိူင်း ပိူၼ်ႈပွႆႇပၼ်ၶိုၼ်းၶႃႈ၊ ပိူၼ်ႈႁူႉဝႃႈပဵၼ်သိုၵ်းၶူဝ်းၶဵဝ်ၼႆ ပိူၼ်ႈႁႅမ်ပႅတ်ႈ။ ၵမ်းၼႆႉ ၸဝ်ႈၸႄႈဝဵင်း ဢၼ်ဢုပ်ႉပိူင်ႇၸိူဝ်းၼႆႉ တွင်ႈႁတ်းၵႂႃႇတွပ်ႇထဵင်ၶဝ် တွင်ႈႁတ်းၵႂႃႇဢဝ်တၢင်းၽိတ်းၶဝ်၊ ပိူၼ်ႈႁႅမ်လုၵ်ႈၼွင်ႉတပႄးမၼ်းတၢႆၶႃႈၼႄႈ။ ဢၼ်ၼႆႉဢႃႈၶႃႈ ႁဝ်းလီလႆႈဝူၼ်ႉ လီလႆႈၸဵၼ်းၸႃးၶႃႈဢေႃႈ ၼႃႈ။ ယႃႇပေဝူၼ်ႉဝႃႈ ၵဝ်ၶႃႈလၢတ်ႈၼႆႉ ပၢၵ်ႇၸႃႉသဵင်ၸၢင်ႈၼႃႈ၊ ၵွပ်ႈပိူဝ်ႈၽိုင်ပဵၼ်ဢၼ်ၼႆႉ။ ပိူင်ပဵၼ်ဢၼ်ၼႆႉ ႁဝ်းလီလႆႈၸဵၼ်းၸႃး ႁဝ်းလီလႆႈဝူၼ်ႉ ႁဝ်းလီလႆႈၶပ်းၶိုင်။ ဢမ်ႇၸႂ်ႈဝႃႈ ၵဝ်ၶႃႈလၢတ်ႈၵႂႃႇယဝ်ႉ မၼ်းၽိတ်းပိူင်ႈဢေႃႈ ၵူႈလွင်ႈ ဢမ်ႇထုၵ်ႇႁဵတ်းၶေႃႈၼႆ ၶႃႈႁဝ်းၵေႃႈလၢတ်ႈယူႇၶႃႈၼႃႈ။ ပၼ်တၢင်းႁၼ်ထိုင်ၶႃႈမႃးလႄႈ ဢၼ်လႂ်လီမူၼ်ႈမႄး ဢၼ်ၵူၼ်းမိူင်းလၢတ်ႈၵႂႃႇၼႆႉ ၵူၼ်းမိူင်း မီးသုၼ်ႇတုၵ်ႉၶၼမ်သေတပ်ႉသိုၵ်း၊ ၵူၼ်းမိူင်းလႆႈယၢပ်ႇၽိုတ်ႇၼမ်သေတပ်ႉသိုၵ်း။ ၵွပ်ႈသင်လႄႈဝႃႈၼၼ်လႃႇ၊ ယွၼ်းၵူၼ်းၵေႃႈမႃးတီႈၵူၼ်းမိူင်း၊ ယွၼ်းၶဝ်ႈၵေႃႈမႃးတီႈၵူၼ်းမိူင်း၊ ယွၼ်းငိုၼ်းၵေႃႈမႃးတီႈၵူၼ်းမိူင်း။ ဢၼ်ၼႆႉၶႃႈ ၵူၼ်းမိူင်း ဢမ်ႇမီးသုၼ်ႇတႃႇတေလၢတ်ႈ၊ ဢမ်ႇမီးသုၼ်ႇတႃႇတေသႄႉၼႄး၊ ဢမ်ႇမီးသုၼ်ႇတႃႇတေႁႂ်ႈသူၸဝ်ႈမူၼ်ႉမႄးလႄႈ ႁဵတ်းပုၼ်ႈတႃႇတႆးႁဝ်းၶႃႈယဝ်ႉၼႆ။ ပေႃးႁဝ်းၶႃႈဝႃႈၼႆ ယႃႇပေၽိတ်းၸႂ်ၶႃႈ။ လွင်ႈၼႆႉ မၼ်းပဵၼ်လွင်ႈဢၼ်မၢၼ်ႇမႅၼ်ႈလႄႈ လွင်ႈတႄႉလၢႆလၢႆၶႃႈ။ ပေႃးသူၸဝ်ႈဝူၼ်ႉဝႃႈ ၵၢၼ်ၸိူဝ်းၼႆႉၼႆႉ ပေႃးပိူၼ်ႈႁဵတ်းမႂ်း ယႃႇပေသႄႉ၊ ၵူၺ်းၵႃႈ လွင်ႈတႄႉဢၼ်သူႁဵတ်းၼၼ်ႉ မၼ်းသမ်ႉမီးၽွၼ်းလီ ပုၼ်ႈတႃႇၵူၼ်းမိူင်းႁဝ်းၶႃႈ ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်မိူင်းတႆးပွတ်းႁွင်ႇ ႁႂ်ႈသူၸဝ်ႈမီးဢႃႇၼႃႇသင်ဝႃႈ သိုၵ်းၶူဝ်းၶဵဝ် ၵူၺ်းၵႃႈ သမ်ႉသမ်ႉၵျႃႉ သမ်ႉသင်ႇမႅၼ်ႈႁႅၼ်ႇတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူၺ်း ၼႂ်းဝၼ်းမိူဝ်ႈၼႆႉၼႃႈ။ ၵဝ်ၶႃႈလႆႈႁၼ်ၸဝ်ႈသြႃႇၶႃႈ တီႈသီႇပေႃႉ ၵျွင်းၼိုင်ႈၶႃႈၼေႃႈ၊ ႁႂ်ႈမေႃယူႇမေႃၵိၼ်ၼႆႉ ၸဝ်ႈႁဝ်းၵေႃႈ မေႃယူႇမေႃၵိၼ်တႄႉၶႃႈ။ ယုၵ်ႉယွင်ႈသိုၵ်းၶူဝ်းၶဵဝ် ဢဝ်ၼမ်ႉၸႂ်သိုၵ်းၶူဝ်းၶဵဝ်။ ၵွပ်ႈပိူဝ်ႈဝႃႈသင်လႄႈၼႆ ၸဝ်ႈႁဝ်းယူႇၼႂ်းသႃႇသၼႃႇ ပဵၼ်ၵူၼ်းၽႃႇၵၢင်ဝၢင်းၶိုင်ႈ ဢၼ်ၼၼ်ႉၶႃႈပွင်ႇၸႂ်။ ၵူၺ်းၵႃႈ သိုၵ်းၶူဝ်းၶဵဝ်ၼၼ်ႉ ဢမ်ႇမီးတီႈယူႇယဝ်ႉ လိူဝ်သေၵႂႃႇပိုင်ႈဢိင်လႄႈ ၵႂႃႇယူႇႁူမ်ႈၸွမ်းၵျွင်းမုၼ်ၸဝ်ႈ။ ပေႃးမီးပၢင်တိုၵ်းသိုၵ်းသိူဝ်မႃး သိုၵ်းၶူဝ်းၶဵဝ်ၼၼ်ႉ ပၢႆႈၽေးဢၼ်တၢင်းသူၸဝ်ႈ။ ၵမ်းၼႆႉ သိုၵ်းဢၼ်တေမႃးၼၼ်ႉ တေၼႃႇၸဝ်ႈသြႃႇႁဝ်းၶႃႈဢေႃႈ။ တီႈၼႂ်းၸႄႈဝဵင်းသီႇပေႃႉ တီႈၼိုင်ႈၶႃႈၼႃႇ။ ဢၼ်ၼႆႉၶႃႈ ၶႃႈႁဝ်းဢမ်ႇၶႂ်ႈသႄႉၶႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းၶႃႈပၢႆႈဢမ်ႇပူၼ်ႉလႆႈ။ ႁဝ်းၶႃႈပၢႆႈဢမ်ႇပူၼ်ႉလႆႈ။ ပေႃးတၢင်းတီႈလီတႄႉ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ႁဝ်းၶႃႈလီပွင်ႇၸႂ်ၵၼ်ယဝ်ႉ၊ ႁဝ်းၶႃႈလီႁဵတ်းၸွမ်းငဝ်းလၢႆးပိူင်ပဵၼ်မၼ်းယဝ်ႉ။ ၸိူင်ႉႁိုဝ်ၵေႃႈလီ ၸိူင်ႉႁိုဝ်ၵေႃႈယႃႇ ပုၼ်ႈတႃႇဝႃႈ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼၼ်ႉ သိုၵ်းႁဵတ်းလၢႆလၢႆ ဢမ်ႇယဝ်ႉၶႃႈ။ သိုၵ်းႁဵတ်းလၢႆလၢႆ ဢမ်ႇယဝ်ႉၶႃႈ။ ၵူၼ်းမိူင်းႁဵတ်းလၢႆလၢႆ ဢမ်ႇလႆႈၶႃႈ။ ပေႃးဝႃႈႁဝ်းၶႃႈဢမ်ႇမႃးၽွမ်ႉသဵင်ပဵင်းပၢၵ်ႇၵၼ်သေ ႁဵတ်းပေႃးၼႆၸိုင် တိုၼ်းတေဢမ်ႇမီးဝၼ်းဢွင်ႇမႅင်ႇလႆႈၶႃႈၼႃႇ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇဢၼ်ၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ โทรศัพท์ၼႆႉၵေႃႈ ဢေႃႈၶႃႈ မိူဝ်ႈပီ 2025 လိူၼ်ထီႉ 4 ၼၼ်ႉ တေႃႇလိူၼ်ထီႉ 5 လိူၼ် 6 ၼႆႉ သိုၵ်းၵူဝ်းၵၢင်ႉၶဝ်မႃး ႁႃသွတ်ႉပႃ တီႈၼႂ်းၼမ်ႉတူႈ မိူင်းယဵၼ် ပေႃးသွတ်ႇၵူႈတီႈယဝ်ႉၶႃႈ။ ထိုင်မႃးထႅင်ႈ ၼႂ်းပီ 2026 ၼႆႉၵေႃႈ မႃးသွတ်ႉဢဝ်ထႅင်ႈ ပွၵ်ႈၵမ်းသွင်ယဝ်ႉၶႃႈ။ ၶဝ်လႆႈပႃမိူဝ်းတႄႉ ဢမ်ႇယွမ်းႁူဝ်ႁဵင်ၸွႆႉမၼ်းယဝ်ႉ။ လႆႈငိၼ်းဝႃႈ ၶဝ်လႆႈမိူဝ်း 2000 ပၢႆ ၼႆၶႃႈ။ ၸွႆႉပွင်းၼႆၶႃႈၼေႃႈ၊ ၸွႆႉပွင်း 2000 ပၢႆမၼ်းတႄႉ တီႈဢၼ်ၶဝ်ဢဝ်ၼႆႉ ႁၢတ်ႇသဵဝ်ႈ တေႃႇပေႃးထိုင်တႃႈႁိူဝ်းၼႃးသၢင်းၶႃႈဢေႃႈ။ တၢင်းၵႆမၼ်းတႄႉ တေမီးယူႇ 20 လၵ်းပၢႆၼႆႉယဝ်ႉ ၼႆၶႃႈယဝ်ႉပီႈ။ ပီႈပေႃး ၶႃႈယဝ်ႉပီႈ ပေႃးၵူၼ်းမိူင်း ႁႃၵိၼ် ႁႃသွတ်ႉတႄႉ ဢမ်ႇလႆႈၼႆဝႃႈ သိုၵ်းၶူဝ်းၶဵဝ်ဢမ်ႇပၼ်ဢဝ်ၼႆဝႃႈ ၼႆၶႃႈ။ တေလႆႈၺႃးတၢမ်ႇထွင်ႇလႄႈ တၢမ်ႇငိုၼ်း ဢမ်ႇၼၼ်ၵေႃႈ တၢမ်ႇႁဵတ်းသိုၵ်းတေႃႇသူႈၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၶူဝ်းၶဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးသိုၵ်းၵူဝ်းၵၢင်ႉၶဝ် မႃးသွတ်ႉဢဝ်ပႃၼႂ်းမႄႈၼမ်ႉ တီႈၼႂ်းဢိူင်ႇမိူင်းယဵၼ်ၼၼ်ႉၼႆၶႃႈၼေႃႈ။ သိုၵ်းၶူဝ်းၶဵဝ် ဢမ်ႇႁတ်းလၢတ်ႈ ဢမ်ႇႁတ်းတၵ်ႉသဵင်။ ဢၼ်သိုၵ်းၵူဝ်းၵၢင်ႉၶဝ်မႃးဢဝ်ၼႆႉ ႁူဝ်ပၢၵ်ႇ ႁူဝ်ႁဵင်မၼ်းၼႆၶႃႈၼေႃႈ၊ ႁူဝ်ႁဵင်ၸွႆႉမၼ်း သိုၵ်းၶူဝ်းၶဵဝ် ဢမ်ႇႁတ်းတၵ်ႉသဵင်။ ပေႃးပဵၼ်ၵူၼ်းမိူင်းႁႃၵိၼ်လႆႈဢိတ်းဢိတ်းဢွတ်းဢွတ်းတႄႉ သိုၵ်းၶူဝ်းၶဵဝ်ပၼ်တၢမ်ႇၼၵ်းၼၵ်းၼႃၼႃ။ ၸႃႉၵႂႃႇၸိူဝ်းၼႆႉ လိူဝ်သေတႆးႁဝ်း ၶဝ်ဢမ်ႇၸၢင်ႈပေႉၵိၼ်ၽႂ်ယဝ်ႉၶႃႈႁႃႉ။ ဢၼ်ၼႆႉၵေႃႈ ပိုင်ႈဢိင်ဢႃးၵူဝ်း ပီႈႁဝ်းလၢတ်ႈဢွၵ်ႇလူင်းပၼ်ၶၢဝ်ႇဢိတ်းၼိုင်ႈၶႃႈ။ တႄႇဢဝ်မိူဝ်ႈပၢႆပီ 2025 တေႃႇထိုင်ပီ 2026 တေသဵင်ႈၼႆႉ သိုၵ်းၵူဝ်းၵၢင်ႉ ဢမ်ႇၼပ်ႉယမ်သိုၵ်းၶူဝ်းၶဵဝ်သေဢိတ်း ယဝ်ႉၵေႃႈ ဢၼ် ဢၼ်သိုၵ်းၵူဝ်းၵၢင်ႉၶဝ်ႁဵတ်းၼႆႉ ဢမ်ႇၸႂ်ႈဝႃႈ ၶူဝ်းၶဵဝ်ဢမ်ႇႁၼ်ၶႃႈ၊ ႁၼ်ဢေႃႈ၊ ၵူၺ်းၵႃႈ ဢမ်ႇႁတ်းတၵ်ႉသဵင်။ ပေႃးပဵၼ်ၵူၼ်းဝၢၼ်ႈ ၽၵ်းၵႃႇၵူၼ်းမိူင်း ဢမ်ႇပဵၼ်ၸၢဝ်းၶိူဝ်းတႄႉ ဢမ်ႇႁတ်းတၵ်ႉသဵင်ၶႃႈ။ ပေႃးပဵၼ်တႆးႁဝ်းၶႃႈတႄႉ တိုၼ်းတေပၼ်တၢမ်ႇၼၵ်းၼၵ်းၼႃၼႃ ဢၼ်ဝႃႈၼၼ်ႉ ၶႃႈႁဝ်းလႆႈႁၼ်မႃးတႂ်ႈတႃယဝ်ႉ။ ၵူၼ်းဝၢၼ်ႈႁဝ်းၶႃႈၼၼ်ႉ ၺႃးၵႂႃႇတႃႇသၢမ်ၵေႃႉယဝ်ႉ။ သင်ဝႃႈပဵၼ်ၸၢဝ်းၶိူဝ်းပိူၼ်ႈၼႆ တေလၢတ်ႈဝႃႈ ယႃႇပေမႃးႁႃထႅင်ႈၼႆၵူၺ်း။ ပေႃးပဵၼ်တႆးတႄႉ ၶဝ်ၵျႃႉ ၶဝ်ၶႅၼ်ႇ ၶဝ်တႅၼ်ႇ ၶဝ်ၼၢၵ်ႈ ၶဝ်လၢၵ်ႈဢဝ်ၶွၼ်ႉထုပ်ႉ ၸိူဝ်းၼႆႉၵေႃႈမီးၶႃႈဢေႃႈ။ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇႁၵ်ႉတႆး ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇမီးၼမ်ႉၸႂ်တေႃႇတႆးႁဝ်းၶႃႈလႃႇ။ ပေႃးဝႃႈၼႆၸိုင် ၵူၼ်းတၢင်ႇၸၢဝ်းၶိူဝ်း ပိူၼ်ႈတေႁၼ်ၼွၵ်ႈႁၼ်ၼႂ်းႁဝ်းၶႃႈလႄႈ ပိူၼ်ႈၵေႃႈၸင်ႇတႄႉၵိၼ်ႁဝ်း မိူၼ်ၸိူင်ႉၼင်ႇသိုၵ်းၶူဝ်းၶဵဝ်ၼၼ်ႉယဝ်ႉ။ ပေႃးၵူဝ်းၵၢင်ႉၶဝ်မႃးဢဝ်တႄႉ ဢမ်ႇႁတ်းဝႃႈသင်ၼႆဢေႃႈ။ ပေႃးဢၼ်ႁႃၵိၼ် ဢၼ်ထမ်း ဢၼ်သႂ်ႇ ဢၼ်သၢင်ႈၼႂ်းႁိူၼ်းၼိုင်ႈလင်ၵေႃႈ ၶဝ်ၸႂ်ယႂ်ႇယူႇ။ မၢင်ပွၵ်ႈၵေႃႈ တႃႇဝႃႈ ၶၢႆၶူဝ်းသူၼ်ၵေႃႈ ပႆႇထိုင်ၶိင်ႇထိုင်ၶၢဝ်း မၼ်းပႆႇဢဝ်ၶၢႆလႆႈလူင်ၼေႃႈ။ ပီ 2026 ဝၼ်းထီႉ 14 9 လိူၼ် 9 မႂ်ႇ 1 ၶမ်ႈ ၼႆၶႃႈၼေႃႈ။ ပိုင်ႈဢွၵ်ႇၶၢဝ်ႇ ယွၼ်းတၢင်းၸွႆႈထႅမ်ၽွင်ႈ ႁႂ်ႈၶူဝ်းၶဵဝ်ၶဝ်လၢတ်ႈပၼ် တွင်းပၢၼ်ႇၽွင်ႈၶႃႈ။ ယွၼ်းတၢင်းၸွႆႈထႅမ်ၽွင်ႈၶႃႈ။ မႂ်ႇသုင် ႁႂ်ႈယူႇလီၵိၼ်ဝၢၼ် မီးငိုၼ်းသေၵမ်းၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈၼႆ ဢၼ်ၼႆႉၵေႃႈ ပဵၼ်ၼႂ်းၼႃႈတီႈၶူဝ်းၶဵဝ်လႄႈ မီးၵူၼ်းတုၵ်းယွၼ်းမႃး။ ၵူၺ်းၵႃႈ ဢၼ်တုၵ်းယွၼ်းမႃးၼၼ်ႉ ယွၼ်ႉသင်ၼႆၼၼ်ႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈၼႃႈ။ လႆႈထူပ်းတၢင်းယၢပ်ႇၽိုတ်ႇႁႃႉ ဢမ်ႇၼၼ် လႆႈထူပ်းတၢင်းမႆႈႁႃႉၼႆၼၼ်ႉ လီလႆႈပွင်ႇၸႂ်ၶႃႈဢေႃႈ ၼေႃႈ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးထႅင်ႈ ဢိတ်းဢွၼ်ႇ ဢွတ်းပွၼ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၶူဝ်းၶဵဝ်ႁဝ်းၶႃႈ ပွတ်းႁွင်ႇၵူၺ်းၵဝ်ႇၶႃႈၼႃႈ။ သိုၵ်းတႆးႁဝ်းတႄႉ ပႃးၵွင်ႈသေ ၶိုၼ်ႈၶိုၼ်ႈလူင်းလူင်း သၢင်လဝ်ႈ သၢင်လဝ်ႈႁေ ၶဝ်ဢမ်ႇငိၼ်း ဢမ်ႇႁူႉသင်ယဝ်ႉ ဢမ်ႇထူးသင် ပၼ်တၢင်းတုၵ်ႉၶၵူၼ်းမိူင်းၵူၺ်း။ တပ်ႉသိုၵ်းတႆးႁဝ်း တေတူၵ်းလိုၼ်းပိူၼ်ႈ မိူၼ် TNLA တေတူၵ်းလိုၼ်းပိူၼ်ႈ TNLA ထႅင်ႈယဝ်ႉ။ ပိူၼ်ႈတေ ဢၢၼ်းႁူမ်ႈပွင်တပ်ႉသိုၵ်းမၢၼ်ႈသေ ပိူၼ်ႈတေ ၽႅၼ်ၵၢၼ်မႂ်ႇထႅင်ႈယဝ်ႉ။ ပီႈၼွင်ႉၵူၼ်းမိူင်းတႆး လႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ဢမ်ႇႁတ်းၸၢင်ႈလႆႈယူႇ လႅၼ်လိၼ်ၸဝ်ႈၵဝ်ႇၼႆႉ ယွၼ်ႉပိူဝ်ႈ မီးၽူႈယိပ်းၵွင်ႈၵၢင်ႇသေ ပၢင်တိုၵ်းၵဵပ်းၶွၼ်ႇ ၵဵပ်းသိုၵ်းယူႇ ၶိူဝ်းၶိူဝ်းယႂ်ႇယႂ်ႇလႄႈ သင်ဝႃႈလႆႈပၢႆႈဢွၵ်ႇၵႂႃႇယဝ်ႉ ဢမ်ႇမီးၽွၼ်းလီသင်သေဢိတ်း။ ႁူဝ်ၵူၼ်းတႆးၵေႃႈ ယုၵ်ႉယွမ်းၵႂႃႇတိၵ်းတိၵ်း ယုၵ်ႉယွမ်းၵႂႃႇတိၵ်းတိၵ်းယဝ်ႉ။ တိုၵ်းၵေႃႈသမ်ႉ ဢမ်ႇတိုၵ်းပိူၼ်ႈလႄႈ သူၸဝ်ႈလူဝ်ႇႁႄႉၵင်ႈၵႅတ်ႇၶႄ ၸိူင်ႉႁိုဝ်ၼႆ ၸင်ႇဝူၼ်ႉမႅၼ်ႈဝူၼ်ႉပွင်ႇ ၸင်ႇဝူၼ်ႉမႅၼ်ႈဝူၼ်ႉပွင်ႇ ဝူၼ်ႉဢွၵ်ႇယူႇၶႃႈႁႃႉ။ လူဝ်ႇႁူမ်ႈပွင်သိုၵ်းမၢၼ်ႈၵူၺ်းယဝ်ႉ ၸင်ႇလႆႈႁဵတ်းထၢင်ႇႁၢင်ႈၵႅတ်ႇၶႄတႆးႁဝ်း မိူင်းႁဝ်းၵႂႃႇဢိတ်းၼိုင်ႈဢေႃႈ။ 23 7 လိူၼ် ပီ 2026 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်တၢင်းႁၼ်ထိုင် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပဵၼ်ၸိူင်ႉႁိုဝ်ၼႆ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ လွၵ်းလၢႆးၶၢဝ်းယၢမ်းဢၼ်တီႈဝႃႈ သိုၵ်းၶူဝ်းၶဵဝ်ႁဝ်းၶႃႈ ႁဵတ်းသင်ယူႇ ႁဵတ်းသင်လႄႈ ၵူၼ်းမိူင်းတႆးပွတ်းႁွင်ႇတႄႉတႄႉၼၼ်ႉ ဢမ်ႇႁၼ်သိုၵ်းၶူဝ်းၶဵဝ်ႁဝ်းၶႃႈ ႁဵတ်းသင်ပၼ်တႃႇၵူၼ်းမိူင်းၶႃႈလႃႇ။ သိုၵ်းၶူဝ်းၶဵဝ်ႁဝ်းၶႃႈ ႁဵတ်းသင်လႄႈ ဢမ်ႇဢဝ်လွင်ႈတၢင်းဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ဢၢပ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းလႃႇ။ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ ႁၼ်တၢင်းယၢပ်ႇၽိုတ်ႇ လႄႈ လႆႈထူပ်းတူဝ်တၢင်းတုၵ်ႉၶမႃးလႄႈ ၸင်ႇလႆႈယွၼ်းတၢင်းၸွႆႈထႅမ် တီႈဢၼ်သိုၵ်းၶူဝ်းၶဵဝ်ၶႃႈ ဢမ်ႇႁူႉ ဢမ်ႇမီးႁႅင်း ဢမ်ႇမီးတႃႇတေႁူမ်ႈပွင်ၽႂ်လႆႈ သမ်ႉပဵၼ်ၶႃႈၸႂ်ႉလိပ်းပိူၼ်ႈယူႇတိၵ်းတိၵ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇတႆးလွတ်ႈလႅဝ်း ၸတ်းယိုၼ်ႈ ဝႂ်မွပ်ႈ ဢၢပ်ႈၵေႃႉသိုၵ်း 5 ပီတဵမ် ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဝႃႈတေလူင်းဝႆႉပၼ်လၢႆဝၼ်းယဝ်ႉ ဢမ်ႇလႆႈလူင်းၼႆၶႃႈၼေႃႈ။ တပ်ႉသိုၵ်း RCSS/SSA ၸတ်းပၢင်ယိုၼ်ႈဝႂ်ၶႂၢင်ႉလိုဝ်ႈၵၢၼ်ၵေႃႉသိုၵ်း 5 ပီတဵမ် တၢမ်းၶၵ်ႉတွၼ်ႈမုၵ်ႉၸုမ်းမီး မိူဝ်ႈၼႂ်းဝၼ်းထီႉ 18 လိူၼ် ပီ 2026 ပီ 2026 RCSS/SSA ၸတ်းႁဵတ်းပၢင်ယိုၼ်ႈမွပ်ႈဝႂ်ၶႂၢင်ႉလိုဝ်ႈၵၢၼ် 1 ပီ ပၼ်သိုၵ်းႁၢၼ် 5 ပီ ဢၼ်ၶဝ်ႈႁၢပ်ႇထၢမ်းၵၢၼ်ၸွမ်းပၵ်းပိူင်မဵဝ်းသိုၵ်းတႃႇ 101 ၵေႃႉ 101 ၵေႃႉၼႆၶႃႈၼေႃႈ။ ယွၼ်းၼွမ်းၶႃႈ 101 ၵေႃႉ တီႈႁူင်းႁေႃပၢင်ႁူမ်ႈၸဝ်ႈၵွၼ်းၸိူင်း ငဝ်ႈၸိုင်ႈလွႆတႆးလႅင်းသေ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၽူႈမီးပုၼ်ႈၽွၼ်း ၽူႈယႂ်ႇၵူၼ်းလူင် လႆႈၶိုၼ်ႈႁွတ်ႈပၼ်ႁႅင်းၵႂႃႇယူႇယဝ်ႉ။ မိူဝ်ႈပႆႇမွပ်ႈယိုၼ်ႈဝႂ်ၶႂၢင်ႉၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈႁူပ်ႉၵေႃႉသိုၵ်း ဢၼ်ၶဝ်ႈႁၢပ်ႇထၢမ်းၵၢၼ်သိုၵ်းသေ မွၵ်ႇလၢတ်ႈဝႃႈ ဢၼ်သူၸဝ်ႈလႆႈႁၢပ်ႇထၢမ်းၵၢၼ်သိုၵ်းမႃးၼႆႉ ပဵၼ်ၵုင်ႇမုၼ်ယႂ်ႇၼႃႇ ၸိူဝ်ႉမူင်ႇၵေႃႈမူင်ႈပႅင်း ၸိူဝ်ႉမႅင်း ယွၼ်းၼွမ်းၶႃႈ ၸိူဝ်ႉမူင်ႇၵေႃႈမူင်ႈပႅင်း မိူဝ်ႈလဵဝ် မိူဝ်ႈလဵဝ် မိူင်းႁဝ်းပႆႇလွတ်ႈလႅဝ်း ၶဵၼ်ႁႃလၢႆးတၢင်းတိုၵ်းတေႃးလၢႆပိူင်သေ ၽဵဝ်ႈမူၺ်ႉၶိူဝ်းႁဝ်း ပေႃးၵူၼ်းမိူင်းႁဝ်းပၢႆႈႁၢႆမူတ်းၼႆ ပိူၼ်ႈတေမႃးယူႇသေ ၽႅၼ်ႇလိၼ်ႁဝ်းတေပဵၼ်ၽႅၼ်ႇလိၼ်ပိူၼ်ႈ။ ၵူၼ်းမိူင်းႁဝ်းတိုၵ်ႉထူပ်းၽေး မိူၼ်ၼင်ႇၵျႃးၽႅၼ်ႉ လွင်ႈၵျေႃႇလူၼ်ႉ ၵႃႉၶၢႆၵူၼ်းၸိူဝ်းၼႆႉယူႇလႄႈ ႁဝ်းမီးပုၼ်ႈၽွၼ်း တေလႆႈၵႅတ်ႇၶႄ ဢဝ်ႁူမ်ႇလူမ်ႈပၼ်လႄႈ ၵၢၼ်ႁဝ်းပႆႇယဝ်ႉ ႁဵတ်းသိုၵ်းတဵမ် 5 ပီယဝ်ႉ မုၵ်ႉၸုမ်းပၼ်သုၼ်ႇသူ လိုဝ်ႈ 1 ပီ မိူဝ်းႁဵတ်းၵၢၼ်တီႈၶူင်းၵၢၼ်ၼႂ်းမိူင်း ႁပ်ႉငိုၼ်းလိူၼ်မိူၼ်ၵူၼ်းမိူင်းႁဵတ်းၵၢၼ်လႄႈ ငိုၼ်းၸွႆႈမိူဝ်ႈၼႆႉၵေႃႈ ႁႂ်ႈလႆႈပဵၼ်တႃႇလဵင်ႉလူပေႃႈမႄႈလုၵ်ႈမေးသူၸဝ်ႈၼႆယူႇယဝ်ႉ။ သိုပ်ႇၼၼ်ႉ ႁူဝ်ပဝ်ႈလူင်လႆႈပၼ်တိုဝ်ႉတၢင်း ထၢမ်ၵၢင်ၸႂ်ၵေႃႉသိုၵ်းႁၢၼ် 5 ပီတဵမ် လွင်ႈတေသိုပ်ႇႁၢပ်ႇထၢမ်းၵၢၼ် လႅၵ်ႈလၢႆႈမဵဝ်းသိုၵ်း လႅၵ်ႈလၢႆႈႁွင်ႈၵၢၼ်တပ်ႉ တီႈႁဵတ်းၵၢၼ်ႁႃလဵင်ႉတွင်ႉ ၸိူဝ်းၼႆႉယဝ်ႉ။ ၽူႈမီးပုၼ်ႈၽွၼ်း မွပ်ႈဢၢပ်ႈဝႂ်ၶႂၢင်ႉ လိုဝ်ႈၵၢၼ်ပၼ်ၵေႃႉသိုၵ်း ၸိူဝ်းတေလိုဝ်ႈ 1 ပီသေ မုၵ်ႉၸုမ်းလႆႈၸွႆႈထႅမ်ငိုၼ်းသိုၵ်း 5 ပီတဵမ် ဢၼ် 5 ပီတဵမ် ဢၼ်လႆႈပဵၼ်သိုၵ်းလွၼ်ႉတေႃႇၵေႃႉ 700,000 ပျႃး ဢၼ်လႆႈပဵၼ်သိုၵ်း 6 ပီ တေႃႇၵေႃႉ 600,000 ပျႃး။ ဢေႃႈ ယွၼ်းၼွမ်းၶႃႈ။ 600,000 ပျႃး ဢၼ်လိုဝ်ႈ 1 ပီ မိူဝ်းႁဵတ်းၵၢၼ်ၼႂ်းမိူင်း တေႃႇၵေႃႉ 500,000 ပျႃး ၸွမ်းၼင်ႇပိူင်မုၵ်ႉၸုမ်းမီးယူႇယဝ်ႉ။ ၸွမ်းၼင်ႇပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး မီးၼၼ်ႉ ယူႇတီႈမုၵ်ႉၸုမ်းပၼ်ၶႂၢင်ႉလိုဝ်ႈ 1 ပီ ပုၼ်ႈတႃႇၵေႃႉသိုၵ်း 5 ပီတဵမ် ၸွမ်းၶၵ်ႉတွၼ်ႈၶႂၢင်ႉလိူဝ်မုၵ်ႉၸုမ်းမီးသေ ဝၢႆးလိုဝ်ႈ 1 ပီယဝ်ႉ တေလႆႈၶဝ်ႈႁၢပ်ႇထၢမ်းၵၢၼ်ၼႂ်းမုၵ်ႉၸုမ်းၶိုၼ်းၼႆယူႇယဝ်ႉ။ ဢၼ်ၼႆႉၵေႃႈ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၵၢၼ်ဢၼ် လီပုၼ်ႈတႃႇ ၼႂ်းမုၵ်ႉၸုမ်း RCSS ႁဝ်းၶဝ် လႆႈၸတ်းႁဵတ်းပဵၼ်ၽႅၼ်ၵၢၼ် ၼႄတိုဝ်ႉတၢင်း ဢၼ်တီႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ တေလႆႈႁူႉလႆႈႁၼ် ၸွမ်းၼင်ႇပိူင်ပဵၼ်လုမ်ႈၾႃႉၶဝ်မီးၼၼ်ႉၼႆ မၼ်းၵေႃႈမီးမိူၼ်ၼႆၵူႈမိူင်းမိူင်း။ ၵူၺ်းၵႃႈ ပေႃးႁဝ်းမႃးထတ်းတူၺ်း ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉၼႆၸိုင် ဢမ်ႇမီးၽွၼ်းလီသေဢမ်ႇၵႃး ပၢႆႁဵတ်းႁႂ်ႈမုၵ်ႉၸုမ်းႁဝ်းၶႃႈ ႁဝ်းႁႃး ပီႈၼွင်ႉၵူၼ်းမိူင်း လႆႈတူၵ်းတႅမ်ႇလူႉၵွႆၵႂႃႇ တင်းၼမ်တင်းလၢႆ။ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ သင်ဝႃႈ ၼႂ်းပၢင်တိုၵ်းသိုၵ်းသိူဝ် တႆးတေႃႇတႆး တႆးတေႃႇတႆး တေမီးယူႇႁိုဝ်ၼႆၼၼ်ႉ ဢမ်ႇယုမ်ႇၸႂ်ၽၢႆႇတၢင်းပုၼ်ႉလႆႈ။ ၵွပ်ႈပိူဝ်ႈဝႃႈ ငဝ်ႈဢမ်ႇၸႂ်ႈတႆး မႂ်းၵေႃႈၽွမ်ႉတႃႇတေႁဵတ်းၸွမ်းၼင်ႇၶေႃႈၸီႉသင်ႇပိူၼ်ႈၵမ်းသိုဝ်ႈယူႇၼၼ်ႉ ဢၼ်ၼႆႉၵေႃႈပွင်ႇဝႃႈ ႁဝ်းႁႃးပီႈၼွင်ႉ တေလႆႈတူၵ်းတၢင်းယၢပ်ႇၽိုတ်ႇထႅင်ႈၵႃႈႁိုဝ်ၼႆ ၶိုၼ်းဝူၼ်ႉတူၺ်းလီလီၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈမႃးႁၼ်မႅၼ်ႈ လုင်းၸၢႆးဢွၼ်ႇ ထုင်ႉမိူင်းၸီးၼႆႉၶႃႈၼႆႉၼေႃႈ တႅမ်ႈတၢင်ႇၼႆႉၶႃႈၼႃႈ။ ဢေႃႈၶႃႈ ၸဝ်ႈၸွမ်သိုၵ်း ၸဝ်ႈၽူင်းႁၢၼ် ႁဝ်းၶႃႈ မီးၶေႃႈၵႂၢမ်းၽၢၵ်ႇတွၼ်ႈထိုင် ၽၢၵ်ႇတွၼ်ႈယိုၼ်ႈၸူးထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်လႆႈတူၵ်းပုၼ်ႈၽွၼ်းၵႂႃႇယူႇၼွၵ်ႈမိူင်း ပဵၼ်ႁႅင်းၵၢၼ်ယၢၼ်မိူင်း ႁႃလဵင်ႉတွင်ႉ ၼႃႈႁေႃတေႃႇႁိူၼ်း ၵူႈၸဝ်ႈၸဝ်ႈ ၵူႈၵေႃႉၵေႃႉ ႁဝ်းၶႃႈဝႃႈ ၼင်ႇၼႆၶႃႈဢေႃႈ။ တူၵ်းသဝ်းယူႇ ဢိူင်ႇတိူင်း ဝၢၼ်ႈဝဵင်း မိူင်းၵႆ ယွၼ်းႁႂ်ႈပေႃႈမႄႈပီႈၼွင်ႉႁႅင်းၵၢၼ်တႆးႁဝ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၸဝ်ႈသေၵမ်းၶႃႈဢေႃႈ။ တူၵ်းသဝ်းယူႇပႃႇၽိူင်း ဢိူင်ႇတိူင်းမိူင်းပိူၼ်ႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ႁႅင်းၵၢၼ်တႆးႁဝ်းၶဝ် မေႃယူႇမေႃၵိၼ် ႁႂ်ႈမေႃလုမ်းလႃး ႁႂ်ႈမေႃလုမ်းလႃး ပႃးတူဝ်ၸဝ်ႈၵဝ်ႇလီလီ ႁႂ်ႈမေႃယူႇၸွမ်းလူၺ်ႈလွင်ႈ ၽိင်ႈထုင်းပၵ်းပိူင်မိူင်းပိူၼ်ႈ ဢၼ်တမ်းဝၢင်းမီးဝႆႉလႄႈ ႁႂ်ႈပေႃႈမႄႈပီႈၼွင်ႉႁႅင်းၵၢၼ်တႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ မေႃႁၵ်ႉႁွမ် သဵင်ပဵင်းပၢၵ်ႇၵၼ် ယႃႇပေၵႆႉ ၵိၼ်လဝ်ႈမဝ်းၵႅပ်ႇၽိတ်းမေႃး ပေႃႉထုပ်ႉထဵင် ယဵပ်ႇယမ်ႈၼမ်ႉၸိူဝ်ႉၸၢတ်ႈတႆးႁဝ်းၼင်ႇၵၼ် ၵၢၼ်လီလႄႈ ၵၢၼ်လီဢိၵ်ႇလူၺ်ႈလွင်ႈတၢင်းၸႃႉ ႁႂ်ႈႁဝ်းပီႈၼွင်ႉမေႃၸွႆႈထႅမ်ၵႄႈလိတ်ႈၸုင်ၸၼ် ယိပ်းမိုဝ်းႁူမ်ႈႁွမ်း ၸွမ်းၵၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢိၵ်ႇမီးထႅင်ႈ ၼမ်ႉၵႂၢမ်းပွတ်းဢွၼ်ႇထႅင်ႈတွၼ်ႈၼိုင်ႈ ၸိူဝ်းပဵၼ်ၼၢႆးၼႃႈၽူႈၼမ်း ဢွၼ်ႁူဝ်ႁဵတ်းပပ်ႉၶၢမ်ႈမိူင်း ဢွၼ်ႁဵတ်းဝတ်းႁဵတ်းဝႂ်ၼႆႉၵေႃႈ ႁႂ်ႈမေႃမီးၼမ်ႉၸႂ်ၵတိ သဵတ်ႈၸႃႇၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈမေႃဝူၼ်ႉထိုင် ႁၼ်ထိုင် လွင်ႈတၢင်းတုၵ်ႉၶယၢပ်ႇၽိုတ်ႇ ၵိၼ်းၶၢၼ်ၸႂ်ႁဝ်း ပီႈၼွင်ႉသေလႄႈ ႁႂ်ႈဢွၼ်ႁဵတ်းပၼ်ၵၼ်လီလီ ယႃႇဝူၼ်ႉႁၼ်ပုၼ်ႈသုၼ်ႇတူဝ်ၸဝ်ႈၵဝ်ႇ လိူဝ်သေလႄႈ ယွၵ်ႇလႅၼ်ၵိၼ် ၼိူဝ်ၼမ်ႉႁိူဝ်ႇလႆၶႆႈယွႆႉ ႁဝ်းပီႈၼွင်ႉႁႅင်းၵၢၼ်ယၢၼ်မိူင်းၼင်ႇၵၼ်ဝႃႈၼႆ ဝႃႈၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်း ၶႃႈယွၼ်းသူးႁႂ်ႈပေႃႈမႄႈပီႈၼွင်ႉႁႅင်းၵၢၼ်ႁဝ်းၶႃႈ ဢၼ်ပၵ်းသဝ်းယူႇၼွၵ်ႈမိူင်းၼႂ်းမိူင်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈပူၼ်ႉလွတ်ႈၵၢင်ၽေးၶဵၼ်ဢႃႇၼႃႇ ၵူႈသမ်ႇသႅၼ်းပိူင်သေၵမ်းၶႃႈဢေႃႈ။ တပ်ႉသိုၵ်းၸိုင်ႈတႆး SSPP/SSA ပၢႆၵမ်လုင်းၸၢႆးဢွၼ်ႇ ထုင်ႉမိူင်းၸီးၼႆၶႃႈၼေႃႈ။ ဢၼ်ၼႆႉ ပေႃးၸဝ်ႈႁဝ်းဝူၼ်ႉလႆႈၸိူင်ႉၼႆၶႃႈၼေႃႈ၊ ပေႃးၸဝ်ႈႁဝ်းဝူၼ်ႉလႆႈ ၽၢၵ်ႇထိုင်ၸိူင်ႉၼႆ ဢမ်ႇလူဝ်ႇလႆႈဝူၼ်ႉၶႃႈ။ ၼိုင်ႈ ဢၼ်ၵဵပ်းၶွၼ်ႇ ပေႃႈမႄႈပီႈၼွင်ႉၵူၼ်း ဢၼ်ပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၼိုင်ႈၵေႃႉ 50,000 ထိုင် 100,000 ၼၼ်ႉ တီႈမိူင်းမိတ်ႈၼၼ်ႉ ယႃႇပေၵဵပ်းၶႃႈ။ သွင် ယဝ်ႉၵေႃႈ ၼႂ်းၼႃႈတီႈၸဝ်ႈၶဝ် ဢဝ်ႁူမ်ႇလူမ်ႈၼၼ်ႉ ႁႂ်ႈၽဵဝ်ႈပႅတ်ႈၸုမ်းၵျႃးၽႅၼ်ႉ ႁႂ်ႈၽဵဝ်ႈပႅတ်ႈၸုမ်းႁုင်တူမ်ႈယႃႈ ယဝ်ႉၵေႃႈ ႁႂ်ႈၽဵဝ်ႈပႅတ်ႈ ဢၼ်တီႈႁူင်းႁၢၼ်ႉ KTV ၸိူဝ်းၼၼ်ႉ တေလီၶႃႈဢေႃႈ။ ဢမ်ႇၸႂ်ႈဝႃႈ ပိူၼ်ႈပၢႆႈဢွၵ်ႇမႃးႁႅင်းၵၢၼ်ယၢၼ်မိူင်းၼႆႉ ဢမ်ႇၸႂ်ႈဝႃႈ မိူင်းႁဝ်းၼၼ်ႉ ယူႇဢမ်ႇလႆႈဢိုပ်းၶဝ်ႈလႄႈပၢႆႈမႃး။ ၵွပ်ႈပိူဝ်ႈဝႃႈ ၸုမ်းသူၼၼ်ႉၶႃႈၼႃႇ ပိူၼ်ႈဝႃႈ ၸုမ်းသိုၵ်း TNLA ၸုမ်းသိုၵ်း SSPP ႁဝ်းၶႃႈ ႁဵတ်းပဵၼ်မႃးဢွၼ်တၢင်းလႄႈ ႁဝ်းၶႃႈၸင်ႇလႆႈတူၵ်းတႅမ်ႇ ၸွင်ႇၸႂ်ႈၶႃႈ။ ဢၼ်ၼႆႉ ၸဝ်ႈၽူင်းႁၢၼ် ယၢမ်ႈလၢတ်ႈတီႈ သၢႆလူမ်းဝႃႈ မိူဝ်ႈပၢၼ်ပူၼ်ႉမႃးၼၼ်ႉ ဢုပ်ႇၵၼ်တင်းၶူဝ်းလၢႆးဢမ်ႇလႆႈၵေႃႈ လိူဝ်သေဢဝ်မၢၵ်ႇၵွင်ႈၵႄႈလိတ်ႈၵၼ်ၵႂႃႇၼၼ်ႉ ဢမ်ႇမီးသင်ၼႆ။ ၽိူဝ်ႇဝၢႆးၼၼ်ႉမႃး ပိူၼ်ႈႁေႃႈၵူၼ်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၶိုၼ်ႈၵႃးပေႃးတႅၵ်ႉ ၸဝ်ႈႁဝ်းဢမ်ႇႁတ်းတၵ်ႉသဵင်။ ဢၼ်ၼၼ်ႉပဵၼ်လွင်ႈလူႉယႂ်ႇသုမ်းလူင် ဢၼ်ၸဝ်ႈၽူင်းႁၢၼ်ႁဝ်းၶႃႈဝူၼ်ႉလႆႈၼႂ်းဝၼ်းမိူဝ်ႈၼႆႉ ၸွင်ႇတေပဵၼ်လွင်ႈသိုဝ်ႈယူဝ်းလႄႈ ၸွင်ႇတေပဵၼ်လွင်ႈဢၼ်မီးၵတိသဵတ်ႈၸႃႇၼိူဝ်ၵူၼ်းမိူင်းယူႇၶႃႈႁိုဝ်။ ပေႃးၶႂ်ႈႁႂ်ႈမၼ်းမီးၵတိသဵတ်ႈၸႃႇၼိူဝ်ၵူၼ်းမိူင်းပေႃးၼႆၸိုင် ယႃႇပေဝႃႈသဵၼ်ႈဝီလႃႈသဵဝ်ႈၶႃႈ။ ဢဝ်ၸႄႈဝဵင်းသီႇပေႃႉ မိူင်းယႆ ၵျွၵ်ႉမႄး ၼမ်ႉပွင်ႈ ၸိူဝ်းၼႆႉ တၢင်ႉယၢၼ်းၸိူဝ်းၼႆႉ ႁႂ်ႈမၼ်းပဵၼ်ၼႃႈတီႈဢုပ်ႉပိူင်ႇ တပ်ႉသိုၵ်းၶူဝ်းၶဵဝ်ၶႃႈ တင်းမူတ်းတင်းသဵင်ႈလႄႈ ၼႂ်းၼႃႈတီႈမိူင်းၼွင် ၵေးသီး ၼမ်ႉလၼ်ႈၸိူဝ်းၼႆႉ ႁႂ်ႈပဵၼ်ၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ႁေ ယႃႇႁႂ်ႈမီးသိုၵ်းသေၸုမ်းၼၼ်ႉ ၸွင်ႇတေလီၼႆ။ ဢၼ်ၼႆႉၶႃႈဝႃႈလီသေပိူၼ်ႈမူတ်းမူတ်းၶႃႈၼႃႇၸဝ်ႈ။ ဢၼ်ၼႆႉၵေႃႈ ၸဝ်ႈၽူင်းႁၢၼ်ႁဝ်းၶႃႈ ၵႂၢမ်းၼမ်ႉၵႂၢမ်းတႄႉ ၶိုၵ်ႉၶိုၵ်ႉၵႃႈ ၵူၺ်းၵႃႈ တၢင်းႁဵတ်းတႄႉ မၼ်းမိူၼ်ၸိူင်ႉၼင်ႇ မူၺ်ၽွင်ၶၢဝ်းလိူၼ် 5 ၼၼ်ႉၵူၺ်းၶႃႈၼႃႇၼေႃႈ။ မူၺ်ၽွင်ၶၢဝ်းလိူၼ် 3 လိူၼ်ၸဵင် လိူၼ်ၵမ် လိူၼ် 3 ၼၼ်ႉၵူၺ်း။ မိူဝ်ႈလႅတ်ႇပႆႇဢွၵ်ႇတႄႉ ႁၢင်ႈႁၼ်မီးမူၺ်ၵတ်းၵတ်းယူႇဢိတ်းၶႃႈၼႃႇ။ ၵူၺ်းၵႃႈ ပေႃးလႅတ်ႇဢွၵ်ႇမႃးပေႃးၼႆ မၼ်းႁၢႆၵႂႃႇလႂ်မူတ်းၶႃႈလႃႇၼၼ်ႉၸဝ်ႈ။ ၶိုၼ်းဝူၼ်ႉတူၺ်းၶႃႈၼႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ႁူႉၼႃႇတၢတ်ႈၼႃႇၵႅင်ႇၼႃႇ ၶိုၼ်းတွပ်ႇပၼ်ၸဝ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈ ၶႃႈႁဝ်းပဵၼ်ၽၵ်းၵႃႈၵူၼ်းမိူင်း မိူင်းတႆးပွတ်းႁွင်ႇၵေႃႉၼိုင်ႈလႄႈ လႆႈထိုင်ဝႆႉမိူင်းပိူၼ်ႈလႄႈ ၸဝ်ႈႁဝ်းဢွၵ်ႇမႃးလၢတ်ႈၵႂၢမ်းၶေႃႈၼႆႉ မိူင်းတႆးႁဝ်းတေၵွၼ်းၶေႃလႆႈယူႇၶႃႈၸဝ်ႈၼႆ ၶိုၼ်းဝူၼ်ႉတူၺ်းၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇထိုင် ၼမ်ႉၵႂၢမ်းၸဝ်ႈၽူင်းႁၢၼ် လႄႈ ၽူႈတႅမ်ႈပိုၼ်ၽႄႈတၢင်ႇၵႂႃႇၼၼ်ႉ ဝူၼ်ႉတူၺ်းလီလီၵွၼ်ႇ။ ယႃႇပေဢဝ်ဢီႈသင်ၶႃႈ ပိူၼ်ႈဝႃႈ ၶႃႈႁဝ်းဢမ်ႇလၢတ်ႈဢဝ်ၶႃႈၼေႃႈ။